သုင်ၶႃႈ ႁဝ်းၶႃႈ ၶျွင်ႈတႆးထွၵ်ႉ မိူဝ်ႈၼႆႉ ႁဝ်းမႃးၼႆႉ ႁဝ်းလႆႈၵႂႃႇတူၺ်း ၶိူင်ႈဢုပၵွၼ်းၵၢၼ်တိူၼ်းပႃႇ ၶိူင်ႈတႃႇတေၵႂႃႇပႆၼႂ်းပႃႇ ၵႂႃႇၼွၼ်းၼႂ်းပႃႇ ၵေႃႈၶႅၼ်းၵေႃႈ ၸွမ်းမႃးတူၺ်း။ ပေႃးဝႃႈ ပေႃးမွၵ်ႈသဵင်ႈပီၼႆႉ ႁဝ်းလႆႈၵႂႃႇၼွၼ်းၼႂ်းပႃႇၼႂ်းထိူၼ်ႇ မွၵ်ႈ 2 ဝၼ်း 3 ၶိုၼ်းၼႆႉ ႁဝ်းလႆႈၵႂႃႇသိုဝ်ႉ။ ဢိူဝ်ႈ လဵဝ် မၼ်းလၢႆၶိုၼ်းၼေႃႈ။ 2 ဝၼ်း 3 ၶိုၼ်း။ ၼႆႉဝႃႈ 4 ဝၼ်း 4 ၶိုၼ်းၼႃႇ။ တႄႉ ႁဝ်းလႆႈၵႂႃႇသိုဝ်ႉၵေႃႈ တႃႇလႆႈၵႂႃႇၼွၼ်းၼႆႉ ႁဝ်းလႆႈသိုဝ်ႉၶိူင်ႈသိုဝ်ႉမႃး လူဝ်ႇၶၢင်ႈလၢႆးမႃး။ မၼ်းတေမီးတဵၼ်ႉ တေမီးသွၵ်ႉတိၼ်ၵူၼ်။ ၵႂႃႇၵေႃႈ ႁႂ်ႈၼွၼ်းၼႂ်းၵၼ်ႁႃႉ ႁိုဝ်ဝႃႈ ၼွၼ်းယၢင်ႈမူ ဢၼ်ယၢင်ႈမူ။ ၸႂ်ႈ ႁဝ်းၼွၼ်းၼႂ်းၵၼ်လၢႆၵေႃႉ ၼွၼ်းၼႂ်းၵၼ်သွင်ဢႃႈ။ ၵေႃႉလႂ် ၼွၼ်းၼွၼ်း ၵေႃႈလႆႈၼွၼ်းၵေႃႉလဵဝ် ဝႃႈၵဝ်ၵေႃႈၵဵပ်းၼႂ်းၵၢင်ၶိုၼ်း။ ဢိူဝ်ႈ ဢီႈသင်ၼႆႉ ဢီႈသင်။ မႂ်းယဝ်ႉ ဢေႃႈ သွႆးၼႆႉ သွႆးၼႆႉ ၵေႃႈႁဵတ်းၽၵ်းၼၵ်းၶိုၼ်းၼၼ်ႉလႄႈ။ ဢေႃႈ ၼႆႉ ဝၼ်းႁွတ်ႈတူၺ်းၸွမ်းၵၼ်မႃး ၼႆႉပိူၼ်ႈႁွင်ႉဝႃႈ ဢီႈသင်ၼႆႉ ဢၼ်ၼႆႉပိူၼ်ႈဝႃႈ ၶိုၼ်းၼမ်ႉၽိူတ်ႉ Central Festival Central Fest ႁိူၺ်း တူၺ်းၵၼ်ပုၼ်ႉၼႃႇ ၼူၼ်ႉၵႂႃႇဝႃႈ မၼ်းတၼ်းဢဝ်ဝႃႈ။ ဢူဝ်ႈ လိူင်ႇဝႆႉ လိူင်ႇဝႆႉ ၶႂ်ႈၶႂ်ႈဝႃႈ ၼၼ်ႉၼၼ်ႉ လဵၼ်ႈလႆႈၼေႃႈ ၶႂ်ႈလဵၼ်ႈ။ လၢၼ်ႉယူႇၼီႇၶွၼ်ႇၼႆႉ မၼ်းမီးတၢင်းတႆးၵေႃႈမိူၼ်ၵၼ်။ ႁႃႉ။ လၢၼ်ႉယူႇၼီႇၶွၼ်ႇ ယူႇၼီႇၶွၼ်ႇ ဢိူဝ်ႈ ယူႇၼီႇၶွၼ်ႇ တႆးလႆႈၵေႃႈၼႆႉ ၶဝ်ၶဝ်ႈတူၺ်းလႄႈ ဢိူဝ်ႈ တီႈႁၢပ်ႇၶဝ်ႈဢႃႈၼႃႇ။ ဢိူဝ်ႈ ၸပ်းၵေႃႉၶႃႈ။ ၵူၼ်းၶဝ်ႈပႃႇ ၵူၼ်းမႄႈၼႆႉဝႃႈ။ မႄႈၼႆႉ မႄႈၼႆႉ ၼေႃႈ မႄႈၼႆႉ မၼ်းလႆႈၼႃႈလီလႄႈၼႃႇ မၼ်းလႆႈဢုၼ်ႇ လႄႈၵေႃႈ လႄႈၵေႃႈ ၵၢင် ၼႃႈ ၵႃႈတဵမ်ယမ် ၼႃႈ ၵႃႈ ပေႃးၵႃႈ ဢိူဝ်ႈ ဢေႃႈ 1400 1490 ၼႃႇ။ ၶၼ်ပၢႆ ပေႃးငိုၼ်းမၢၼ်ႈၵေႃႈ မွၵ်ႈ 50,000။ 1400 ၶႃႈ မွၵ်ႈ 60,000 ၼႆႉ။ 1400 60,000 ပၢႆ။ ပႅင်း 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 60,000 ပၢႆ။ ပႅင်း ပႅင်း ပႅင်း။ လႆႈ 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 ဢိုပ်းၶဝ်ႈ မႃးၼႆႉၵေႃႈ ၵဵဝ်ႇလႆႈဝႆႉ လေႃႇဝႆႉၵေႃႈ လေႃႇဢႃႈ ထၢင်ႇလီ ဢႃႈ ၵေႃႈသႂ်ႇတူၺ်းလႃႈ လႅပ်ႈဝႆႉ လႅပ်ႈ ဢိူဝ်ႈ လႅပ်ႈ လႅပ်ႈ လႅပ်ႈၽင်ႁိုဝ် လႅပ်ႈႁိုဝ်ဝႆႉ ပၢင်ၵွင်ႈ ဢေႃႈ ဢူဝ်ႇၶေႇ တႃႇလီၵႂႃႇ ၼႃႇ ၵမ်းတိတ်း တိတ်း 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 ၼႂ်းၶိူင်ႈမွင်းၼေႃႈ။ မႃးတွၼ်ႈလႂ် တွၼ်ႈလႂ် တွၼ်ႈလႂ် တွၼ်ႈလႂ်ဝႃႈ ၶဝ်ႈၵွင်ႈ ၶဝ်ႈၵွင်ႈ ပလွင်ၶဝ်ႈဝဵင်း မႆႈၼႃႇ ၶဝ်ၶႅမ်ႉ ၵူၼ်းမဵဝ်းၽိတ်း ၵူၼ်းမဵဝ်းၽိတ်း ဢေႃႈ ဢၢႆႈၸွမ်ၼႆႉ ၵဵပ်းဝႆႉလႄႈၼႆႉ ၸိူင်ႉၼႆ ပိူၼ်ႈၼိုင်ႈၼွၼ်းၶဝ်ၵေႃႈလႆႈ လႆႈႁႅၼ်းတူၺ်းၼႆဝႃႈ လႆႈႁႅၼ်းတူၺ်းၼႆ လီၵႂႃႇမူၼ်ႈၵႆႇ။ ၼၼ်ႉ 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 သိူဝ်ႈၵႆႇ ပႆဢဝ်ဝႆႉၵေႃႈ ယႃႇမႃးလမ်းၼႃႇ မၼ်းဢိဝ်ႇ ဢိဝ်ႇ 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 ၼႆလႄႈ ထႆးမီးပရႅၼ်ႇၶွင်တၢင်းႁဝ်း လႃႈသဵဝ်ႈ ဢိူဝ်ႈ ၼၼ်ႉၼႃႇ သိူဝ်ႈၽႃႈၼၼ်ႉၼႃႇ ၼႃႇ တူၺ်းလႆႈၼႃႇ မူႇၸေႊဝႃႈ မူႇၸေႊဝႃႈ လုၵ်ႉတီႈမူႇၸေႊမႃးဝႃႈ ၵူၼ်းႁဵတ်းလုင်းၶမ်းၼႆႉၼႃႇ လုင်းၶမ်း ၼႆႉ ႁဝ်းႁႃလိူၵ်ႈလႆႈၼႆႉ တဵၼ်ႈၼႆႉ တၢႆဢႃႈ လႆႈ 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 ၵူၼ်းႁူဝ်ႁၢႆၸႅင်ႈလႄႈ။ လႄႈ ၶဝ်ႈမႃးႁႃလၢၼ်ႉ လၢၼ်ႉၼႆႉ ပိူၼ်ႈၶၢႆၶွင် ဢၼ်ၼွၼ်းၼႂ်းထိူၼ်ႇဝႆႉၶႃႈ။ ၶိုၼ်ႈမႃးလၢႆၸၼ်ႉၼႃႇ။ ၶႂ်ႈၼွၼ်း ဢဝ်လူဝ်ႇ ႁွင်ႉမၼ်းၸဝ်ႈၼႃႇ မၼ်းပႆႇထိုင်ဝေးလႃး မၼ်းပႆႇထိုင်ဝေးလႃးတိုၼ်ႇမၼ်းၼႃႇ ပႆႇထိုင်ၶၢဝ်းယၢမ်းတိုၼ်ႇ လႆႈတိုၼ်ႇၸဝ်ႈၼႃႇ။ ၶဝ်လႆႈသိုဝ်ႉၶိူင်ႈ ဢုပၵွၼ်း လႆႈၼွၼ်းၼႂ်းပႃႇၼႂ်းထိူၼ်ႇၼႆႉ ပေႃးၵူၼ်းတူၺ်း ၶႂ်ႈသပွၼ်ႇသိူဝ်ႇ ၶႂ်ႈၸွႆႈဢွၼ်ႇလၢႆးဢေႃႈ ၸူမ်းၸွမ်းဝႆႉၵွၼ်ႇ။ လဵဝ် ၶႂ်ႈၵႂႃႇ လဵဝ်လဵၵ်ႉပၼ်းၶျီးလႄႈ တေသူင်ႇမႃးၼႆႉ။ ၶႂ်ႈလႄႇၸွမ်းၵေႃႈလႆႈၼႆ ႁဝ်းတေၵႂႃႇၼွၼ်းၼႂ်းထိူၼ်ႇ ဝၼ်းၼႆႉၼႃႇ ပေႃးၶႂ်ႈၶဝ်ႈဝႃႈ ၵူၼ်းတူၺ်းဝႃႈ ၶႂ်ႈၸွမ်းႁဝ်းဢေႃႈ တၵ်ႉမႃးႁႃၵၼ်ၼႂ်းၾႅၼ်ႇပဵတ်ႉၼေႃႈ။ ၵႂႃႇဝၼ်းလႂ်လိူၼ်လႂ်။ ဢိူဝ်ႈ ႁဝ်း တေ လဵဝ်ႁဝ်းတေလၢတ်ႈထႅင်ႈၵမ်း တေလၢတ်ႈထႅင်ႈၵမ်း လဵဝ်မိူဝ်ႈလဵဝ် ႁဝ်းတေတဵမ်ဝႆႉၵွၼ်ႇ တဵမ်ၶွင်ဝႆႉၵွၼ်ႇ ႁႂ်ႈၼိုင်ႈၵူၼ်း။ ႁဝ်းတေၵႂႃႇယၢင်ႈၼိူဝ်ႉၵၼ်ၼႆႉ ယၢင်ႈႁႂ်ႈမၼ်းၶႅမ်ႉၶႅမ်ႉ ယၢင်ႈႁႂ်ႈၶႅမ်ႉၶႅမ်ႉ ၶႅမ်ႉၶႅမ်ႉ။ ပႂ်ႉပႅတ်ႈၶီႇမူတ်းယဝ်ႉၼႃႇ။ ဢၢႆႈယဝ်ႉ ဝႃႈလႆႈမႃး ဢၢႆႈယဝ်ႉ ဝႃႈလႆႈ မႃး ဢေႃႈ တၢင်းၼၼ်ႉ ၼၼ်ႉၼႃႇ လိူတ်ႈၵွင် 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 ဝႆႉၼႆ။ ၽၼၵ်းငၢၼ်း။ မႃး မႃး ႁဝ်းလူဝ်ႇဢဝ်ၶၢဝ်ႇဢႃႈ။ ႁိူၺ်း ႁဝ်းသၢမ်ၵေႃႉ လူဝ်ႇၵႂႃႇသမ်ၽၢတ်ႈတႃႇရႃႇ။ မႃးလႄႈ။ မိူဝ်ႈၼႆႉ ႁဝ်းတေမႃးသမ်ၽၢတ်ႈတႃႇရႃႇ။ မႃးလႄႈ မႃးလႄႈ။ ဢူဝ်ႇၶေႇ မႃး ၵူသွၼ်ႁႂ်ႈမၼ်းထၢႆႇ ဢူဝ်ႇၶေႇ ၵူၸႂ်လူတ်းသႅင်မႃးမူတ်းလႄႈၼႃႇ။ မႅင်ႇၽူင်ၵူမၢၵ်ႈလႄႈဢႃႈ။ ၵူၼႃႇလုၵ်ႈ။ မႂ်းယူႇၵႃႈၼႃႈ မၼ်းသၼ်ႇၼႆႉ။ လုၵ်ႉလႄႈၼႃႇ။ လုၵ်ႉလႄႈ ၼႆႉၶႃႈ။ ၼႆႉၼၼ်ႉၼႃႇ မိုဝ်းၼႆႉၼၼ်ႉၼႃႇ။ ဢဝ်လႄႈ။ 8 ပၢႆ။ 8:48။ ဢူဝ်ႇၶေႇ။ 89 ပႆ။ ၸပ်း ဢဝ်လႄႈ ဢဝ်လႄႈ။ 8 ပၢႆ မႂ်ႇပဵၼ်လႆႈ မႂ်ႇပဵၼ်လႆႈ ၸွင်ႇလႆႈ ဝေႇလႃးမႃး။ ဢဝ်ဝႆႉလႄႈ။ ႁိူၺ်း ယႃႇၼိတ်းၼိုင်ႈ။ ဢဝ်လႄႈ သႂ်ႇငိုၼ်း သႂ်ႇငိုၼ်း သႂ်ႇငိုၼ်း။ ၸႂ်ႈ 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 ၵမ်း ၵမ်း သွင်ၵမ်းၼႆႉ။ လႆႈသွင်ၵမ်း လႆႈသွင်ၵမ်း လႆႈသွင်ၵမ်း။ ဢဝ်ပႆၶႃႈ ႁႂ်ႈၵၼ် ၵေႃႈသႂ်ႇ သႂ်ႇဢႃႈ ၶဝ်ၵဵပ်းၼႆႉၼေႃႈ။ ဢဝ်လႄႈ ဢဝ်လႄႈ။ ၵေႃႈဝႆႉ။ ႁိူၺ်း ၵူၺ်းၵေႃႈမႂ်ႇလႆႈမႃး။ လႆႈ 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 ထိုင် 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 ၸူးၵဝ် ၸူးၵဝ်လႄႈ။ ႁႂ်ႈဢူဝ်ႇၵၢတ်ႇမိုဝ်းမႂ်ႇ ႁႂ်ႈဢူဝ်ႇၵၢတ်ႇမိုဝ်းမႂ်ႇ။ ပႄႉၵၼ်လီၵေႃႈ။ မႃး ၶႂ်ႈႁႃယၢမ်းၵၼ်ၼႆႉ ၵႄႈၵႄႈၼႆႉ မႂ်းယႃႇပေၵႂႃႇၵႆ။ ၵူၸဵပ်းမႃးၼႆႉ။ ၸပ်း ၸပ်းလီၵၼ်။ ႁိူၺ်း ၼႆႉ ၼႆႉ ယိူဝ်ႈ ယိူဝ်ႈ။ မႃး ႁႂ်ႈၵႄႈမိုဝ်းၼႃႇ။ သႂ်ႇလႆႈ သႂ်ႇလႆႈ ႁႂ်ႈၵႄႈမိုဝ်းလႆႈ ႁႂ်ႈမၼ်း 8801 သထိတိ 86 ယိူဝ်ႈ ယိူဝ်ႈ ယိူဝ်ႈ။ လႆႈမႃးထႅင်ႈလဵၼ်ႈ ၵေႃႈလဵၼ်ႈၵၼ်ၵေႃႈ ၵေႃႈပႆပွႆႇ လဵၼ်ႈ 10 ဝၢတ်ႇ မၼ်းၵေႃႈလႆႈ လဵၼ်ႈတၢမ်းမႃးလႄႈ ၵေႃႈလႆႈၵူၼ်းၼိုင်ႈ လႆႈမႃး ၵေႃႈတွင်ႈလႆႈ မၼ်းယူႇႁၢင်ႈၼႆႉ လႆႈ တွၼ်ႈၼႆႉ ၼႆႉ သထိတိ 88 ၼႆႉလႄႈ တွၼ်ႈၼႆႉ တွၼ်ႈၼႆႉ လွင်ႈတီႈမႂ်ႇ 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 ၸၢင်ႈပႃးသၢမ်ဝၢတ်ႇလႄႈၼေႃႈ။ သွင်လဵၼ်ႈၼေႃႈ။ လွင်ႈတီႈမႂ်ႇ မႃးပိၼ်ႇ မႃးပိၼ်ႇၶိူင်ႈၵၼ် ၼႆႉ ၼႆႉ 9 ဝၢတ်ႇ ဢၼ်ၼႆႉ ႁႂ်ႈပွႆႇဢဝ်လႄႈ။ ဢူဝ်ႇၶေႇ ဢဝ်လႄႈ ဢဝ်ဝႆႉၼႃႇ။ ဢဝ်လႄႈ ၵႄႈ ၽႂ်လႄႈ ၵႄႈ ၵႄႈ ၵႄႈ။ ဢူဝ်ႈ လႅင်း လႅင်း လႅင်း။ ဢူဝ်ႈ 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 ဢဝ်သွင် လူၺ်ႈပႅတ်ႈ 100။ ဢၢႆႈၵေးမႃးတွႆႇ ၵေးတွႆႇၼႃႇ ဢဝ်တွႆႇ ဢဝ်ပႆယၢၼ်ၼႃႇ ဢဝ်သွင်မႃး ၽႂ်လႆႈၵေႃႈ ၸႂ်ႉၵေႃႈလႆႈ တွႆႇမႃး တွႆႇၵွၼ်ႇ။ ဝႃႈ ထၢင်ႇၼႆႉ မၼ်းၶိုၼ်ႈသုင်ဝႆႉ ၼႆႉ မႂ်းတွင်ႈဝိင်ႈ။ ဢူၺ်း ဢၢႆႈႁိူဝ်း ဢူဝ်း ဢၢႆႈႁိူဝ်း ၶိုၼ်ႈသုင်ဝႆႉ။ ႁိူၺ်း ႁိူၺ်း 95။ ဢေး ၶႃႈလူး ၶႃႈလူး ၶႃႈ ၶႃႈလူး ဢိူဝ်ႈ ဢဝ် ဢူၺ်း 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 ဢဝ်လႄႈ ဢဝ်မူႇလႃႇ ဢဝ်ၶဝ်ႈ ၼႆႉၼႃႇ ဢူဝ်ႇၶေႇ Hey, what's up, man? What do you do? What do you do, man? လဵၵ်ႉသီႇဢႃႈ ၵိၼ်ၼႆႉ Right here. ပေႃႇပဵၼ်ႇ You know what it is? ၶဝ်သွင်ၶႅင်ၸိပ်းႁၢႆ။ ၼႆႉ မိုဝ်းၶႃႈ မိုဝ်းၶႃႈ ၽူမ်လူတ်ႇ ၵႅၼ်ႇၼၼ်ႉ ၼႆႉ ၼႆႉ ၶႅင်ၸိပ်း ၶႅင်ၵႅၼ်ႇဝႃႈ ၶႅင်ၸိပ်းႁၢႆ။ ၶဝ်ႈမုၼ်းမဵဝ်းၼႆႉ ၶႅမ် ယၢင်ႇငၢမ်းမၼ်းတၢႆ ၶႅင်ၼႃႇ ၸႂ်ႈၼႃႇ ပိူၼ်ႈဢဝ်ပႃးတီႈၶိုၼ်းၼႃႇ။ ဢၼ်ၼႆႉ ပရထဵတ်ႈၶဝ် ဢၼ်ၼႆႉ ၶႅင်ၵႃႈႁိုဝ်။ ဢၼ်ၼႆႉ ၵူၺ်း ဢၼ်ၸိူင်ႉၼႆ ၶႅင်ဝႃႈ။ ပေႃးၸိူင်ႉၼၼ် ပိူၼ်ႈဢဝ်ၸိမ်ႈမႃးတႅၵ်ႈဝႃႈ မၼ်းလႆႈပဵၼ်ၵူၺ်း ၼမ်ႉသုပ်းၼၼ်ႉ ၶဝ်တူမ်ႈႁႂ်ႈပိူၼ်ႈၸိမ်ႈႁႂ်ႈၵိၼ်။ ဢၼ်ၼၼ်ႉ ၵုင်ႇ မၼ်းၸႂ်ႈၵုင်ႇ။ ၶႃႈ ၸီႇၾိၼ်ႇၼႆႉၶႃႈ တႄႉၸီႇၾိၼ်ႇ ဢဝ်လႄႈ မိုင်းလိူၵ်ႈယၢၵ်ႈၸိုင်လႄႈ မိုင်းဢဝ်ႁႃႉ မိုင်းဢဝ်ၼႃႇ။ ၵေႃႈတႄႉ ၵူၺ်းၵိၼ်ယဝ်ႉလႃႈ။ ဢဝ်ၼႆႉ ဢဝ်ၼႆႉ ၸွပ်ႇ ဢဝ်လႃႈ။ ၶဝ်ႈ ဢၼ်ၼႆႉ 50။ ၸွပ်ႇၼႃႇ။ ၵေႃႈမႄႈၼၼ်ႉ ၵေႃႈဝႃႈ ၵေႃႈ ၼိုင်ႈ သွင် သၢမ် သီႇ 5ชิ้น ႁႃႈၵေႃႉ 411။ ၶႃႈၽူမ်။ ငိုၼ်းၶွင်ၶွင်။ อีกชิ้นหนึ่งครับผม เลขชิ้นหนึ่งครับ ဢေႃႈ อีกชิ้นหนึ่งเหรอ ครับ ชิ้นหนึ่ง อันนี้ครับ ชิ้นนี้ เละ ไป ตะเกียบเอาหรือยัง ตะเกียบอะ ตะเกียบ พอตะเกียบได้นี่ พอละ เขาไม่กินละ เข้มกินอะ ต้องไว้นะ เข้มกินอะ เสิร์ฟเหรอ เสิร์ฟ เข้มกินอะ ถ่ายขึ้นหน่อย ถ่ายภาพกลุ่มด้วยลูก ถ่าย Yo. Party. Yeah. Yeah. You can see, yeah, this is, yeah. Which is down or which? The ground floor. Ground floor, yeah, yeah. I do the same actually. Yeah. Sushi party. Yeah, bye, come and join us. No, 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 I buy myself. I like to eat a lot. Oh, yeah. If you not enough. Yeah, you buy a lot and come here. ဢူဝ်ႇၶေႇ မႃး ပိုတ်ႇမႃးယဝ်ႉၼႆႉ။ လႆႈယူႇ ၵိၼ်လႆႈယူႇၼႆႉ။ ၶဝ်ႈမႃးၸၢမ်းၵိၼ်ၵူၺ်း ပႃးလိပ်းၶႃႈၼေႃႈ။ ဢၼ်ၼႆႉပဵၼ်ရႃးၶႃးၼႆႉ ဢၢႆႈတူဝ်ၼႆႉ 10 ဝၢတ်ႇ။ ၵႃႈၶၼ်။ ၵႃႈၶၼ်။ ဢၼ်ၼႆႉ ဢၢႆႈတူဝ်ၼႆႉ 10 ဝၢတ်ႇ၊ ဢၢႆႈတူဝ်ၼႆႉ 30 ဝၢတ်ႇ။ ၵႃႈၶၼ်ၼႆႉ ဢေႃႈ ၵႃႈၶၼ်ၼႆႉ လၢတ်ႈ ဢၼ်ၼႆႉၵႃႈႁိုဝ် ၵႃႈႁိုဝ်ၼႆႉ မၼ်းၵေႃႈလၢတ်ႈလႄႈ ဢၼ်ၼႆႉ 50။ ဢၼ်ၼႆႉ ၼိုင်ႈဢၼ် ဢၼ်ၼႆႉ ၼိုင်ႈဢၼ် 10 ဝၢတ်ႇ။ ဢၼ်ၼႆႉ ၼိုင်ႈဢၼ် 30 မၼ်းၼႆႉတၢင်ႇၵၼ်ၵႃႈ။ ဢၼ်ၼႆႉ 200။ ၼိုင်ႈဢၼ်ၼႆႉ ၶိုၼ်ႈၼိုင်ႈဢၼ်ၸိူင်ႉၼႆၼႃႇ မၼ်းၸႂ်ႈလူမ်ၵၼ်။ ၼိုင်ႈပွတ်းၼႃႇ တႄႉဢၼ်ၼႆႉၵေႃႉလဵဝ်ၵေႃႈလႆႈ 200။ ၵိၼ်လႆႈ မႃးသႂ်ႇ ၼႆႉၼႃႇ ပႃးလိပ်းၵၼ်ၼႆႉၼႃႇ။ ပႆ ပႆ ၶႅၵ်ႇမိုဝ်းမႄႈ။ ဢရွႆႇဝႃႈ။ ဢရွႆႇဢႃႈ။ ဢဝ်ဢႃႈ ဝတ်ႉထုၵၢၼ်ၼေႃႈ။ မႃးၵႄႈမႃး။ မႄႈပဵၼ်ၶိုၼ်း မႄႈပဵၼ်ၵူၼ်းၶၢၼ်ႉၼႃႇ ထႆႇဝႆႉၼႆလႄႈ။ ၼႆႉ ပႃႇသႅလ်မွၼ်ႇၼႆႉ။ ဢိူဝ်ႈ မီးထုၵ်ႇမၵ်းတၢမ်တႄႉၼႆႉ။ ဝႃႇသႃႇပီႇဢႃႈ။ မႃးၵေႃႈ တီႈၶႃႈ မူတ်းယဝ်ႉတႄႉၼႆႉ။ ဢၼ်ၼႆႉၵႃႈၼႆႉ ၼမ်ႉၸိမ်ႈ။ မၼ်းသႂ်ႇဝႃႇသႃႇပီႇဢႃႈ။ သႂ်ႇဢၼ်ၼႆႉလူး။ ပႆႇတိုၼ်ႇဝႃႈ။ ဢေႃႈ။ ၵိၼ်ၼႆႉ ၶွင်ၽႂ်လၢႆလၢႆၼႆႉ။ လူမ်းၽိုၼ်း။ တွင်ႉသႅၼ်ၼႃႇ။ ႁႃႉ။ တွင်ႉၸိမ်ႉ။ ၼႆႉၶွင်ၽႂ်ၼႆႉ။ ဢဝ်လႃႈ။ ၵိၼ်ၵႂႃႇၵႅၼ်ႇဝႃႈ။ ဢဝ်ၵေႃႉဢၼ် ၸပ်းဢဝ်ဢႃႈ။ ၸေႈ။ ၶဝ် မႃးထၢႆႇၼႆႉ။ မႃးႁႃ ၵိၼ်မႃး။ ၼႆႉ ၶဝ်ႈၼဵဝ်ဝႆႉ။ ဢေႃႈ ဢၼ်ၵႃႈၼႆႉ ၵႃႈၵေႃႈ ၶဝ်ႈၼဵဝ်ၵၼ်ၼႄႇ။ ၶဝ်ႈၼမ်ၼႃႇ။ ဝႃႈလႄႈသဵဝ်ႈ။ ဢဝ်လူဝ်ႇသီႇႁိူၼ်း။ ယၢင်ႇၼႆဝႃႈ ၵမ်းၼႆႉ တေယၢမ်းမိုဝ်းယဝ်ႉ။ မၼ်းၵေႃႈ ယၢင်ႇၼႆၸွမ်း မႂ်းဝႃႈ သပိင်ႇၼႃႇ ယႃႇပေသႂ်ႇလူၵ်ႈၼႃႇမႃး ဢဝ်သပိင်ႇဢၼ်ၼၼ်ႉၼႃႇ။ ပေႃးဢမ်ႇမီးသပိင်ႇ ပဵၼ်ၵျီႇပုၼ်ႇဢႃႈၼႃႇ။ ၼႆႉၼႃႇ။ ဝႃႈၸွမ်းဝၢၼ်ၼႃႇၼႆႉ။ ဝၢၼ်ၼႃႇ ၶူတ်ႉဝၢၼ်ၼႃႇ။ မႂ်းလိၼ်ႉမႅပ်ႈထိုင် ထုၵ်ႇမူတ်း ဝႃႈၼႆၼႆလႄႈ။ ဢရွႆႇသုတ်းသုတ်း။ ၶဝ်ၸဝ်ႈၼိုင်ႈ မႂ်းၼႃႇ။ ႁႃႉ။ ၸဝ်ႈၼိုင်ႈႁႃႉ။ ယၢင်ႇၼေႃႈ။ မၼ်းၵေႃႈထုၵ်ႇထုၵ်ႇၼေႃႈ။ ၶွင်ၶဝ်မႃးၵႃႈၼၼ်ႉၼေႃႈ။ ဢရွႆႇဢႃႈ။ ဢရွႆႇဢႃႈ။ ၸႂ်ႈပႆႇလႆႈၵိၼ်ပႃး ၸႂ်ႈပႆႇလႆႈၵိၼ်ပႃး ၼႆႉ ၸႂ်ႈပႆႇလႆႈၵိၼ်ပႃး ၸႂ်ႈပႆႇလႆႈၵိၼ်ပႃး။ ၵိၼ်ယဝ်ႉ။ လိူဝ်ၵႃႈၶိၼ်ႈလဵဝ်။ ဢူဝ်ႈ တီႈမၼ်းၶဵမ်။ မၼ်းၼွႆႉ။ ႁဵတ်းဝႆႉ။ မႂ်းၵိၼ်ဢႃႈ ၶေႃႈထၢႆႇမႂ်း။ မၼ်း မၼ်း ဢဝ် ဢရွႆႇ။ မၼ်းႁိူၼ်း။ ႁိုမ်ႉ။ မၼ်းႁိူၼ်း ၵိၼ်ဢဝ်ဝႃႇသႃႇပီႇၼမ်။ ဢဝ်လႄႈၼေႃႈ။ လၢၼ်ႉမႂ်းမီးႁႃႉဝႃႈ။ ႁႃႉ။ မီးႁႃႉဝႃႇသႃႇပီႇ။ ၵေႃႈ မီးလႄႈ။ ၵေႃႈသင်ႇဝႃႈ လႄႈလၢၼ်ႉမႃး။ မီးဢႃႈ။ လႆႈၼႃႇ။ ဝၢႆးၼိူဝ်ၼႃႇ။ ဢႃႈ ယၢင်ႇၼၼ်ႉ သပႃးသႄႇမွၼ်ႇ။ ၸႂ်ႈ ၸႂ်ႈၼေႃႈ။ ၸႂ်ႈၵၼ်ၼႆၼႆႉ။ ၶႃႈဝေး။ ၶႃႈဝေးၵၼ်ၼႃႇ။ ၶႆႇပႃး ၶႆႇပႃးၶႃႈဝေး။ ၸႂ်ဝၢၼ်။ ႁိုမ်ႉ ၵိၼ်ၼႆႉ ၸႂ်ဝၢၼ်ၼႃႇ။ မၼ်းၵေႃႈၵိၼ် ဝၢၼ်ၼႆႉၼေႃႈ။ မၼ်းလႅပ်ႈမႃးၼႃႇ။ ပႃးၵေႃႈၵိၼ်ႁႃႉ။ ၵိၼ်ဝၢၼ်ၼႃႇ။ ၵေႃႈႁႃတၢမ်ႇမိူဝ်ႈလႂ်ၵေႃႈ မီးယၢင်ႇ မၼ်းတေ ၵေႃႈယဝ်ႉ တေမိူဝ်ႈၵႆႈၼႆႉၼႃႇ ဝႃႈသင်မၼ်းတေႁိမ်ၵႂႃႇလၢတ်ႈ ၵေႃႈလႆႈလၢတ်ႈ။ ၵေႃႈ မၼ်းဢမ်ႇမီးႁၢင်ႈမိူၼ်ၼၼ်လႄႈ ႁဝ်းမႃးလီၸိူင်ႉၼႆလႄႈၼႃႇ။ ၶလိပ်ႉဝီႇတီႇဢူဝ်ႇႁဝ်းၵေႃႈ ပိၵ်ႉၸွမ်းသူႇသျီႇၵပ်းၼႃႇ ပႃးသႄႇမွၼ်ႇ ပႃးသႄႇမွၼ်ႇၼႃႇ။ ယႃႇပေလိုမ်းပႂ်ႉတူၺ်းၶႃႈၼႃႇ ဝႃႈၶလိပ်ႉၼႃႈၼႆႉ ပဵၼ်ယၢင်ႇၼေႃႈ။ ယိၼ်းၸူမ်းၼမ်ၶႃႈ ၵူၼ်းတီႈတိတ်းတၢမ်းၵၼ်မႃး ႁိုင်ၵေႃႈ ဢူဝ်ႇၶေႇ ၸိူဝ်ၵၼ်မႂ်ႇ တၢင်းၼႃႈ မႃး မႃး။